မႂ်ႇသုင်ၶႃႈ သဝၢတ်ႇတီႇၶႃႈ။ မိူဝ်ႈၼႆႉၵေႃႈ ၶႃႈၶဝ်တေဢွၼ်ဢူၺ်းၵေႃႉ ပီႈပီႈၼွင်ႉၼွင်ႉၶဝ်ၶႃႈၼေႃႈ ၵႂႃႇလႄႇတူၺ်း လၢႆးၽုၵ်ႇမွၵ်ႇ လၢႆးသူမ်ႇမွၵ်ႇ ယဝ်ႉၵေႃႈ သူၼ်မွၵ်ႇၼႆၶႃႈၼေႃႈ။ မွၵ်ႇဢၼ်ၼႆႉၼႆႉၼႆႉ ၶဝ်ႁွင်ႉဝႃႈ မွၵ်ႇၸပၢၼ်ႇၼႆၶႃႈၼေႃႈ။ ၵႂၢမ်းထႆးဝႃႈ မွၵ်ႇၵျီႇပုၼ်ႇၼႆၶႃႈ။ မွၵ်ႇၼႆႉလႄႈဝႃႈ ႁၢင်ႈလီတႄႉၼႆၶႃႈၼေႃႈ။ မွၵ်ႇဢၼ်ၼႆႉၼႆႉ ၽုၵ်ႇလႆႈၵူႈၶၢဝ်းယၢမ်းၼႆၶႃႈၼေႃႈ။ ၵႃႈၶၼ်ၵေႃႈလီၼႆၶႃႈ။ ပေႃးဝႃႈပဵၼ်တီႈၼႂ်းမိူင်းထႆးၶႃႈၼေႃႈ။ မွၵ်ႇဢၼ်ၼႆႉၼႆႉ မၼ်းၽုၵ်ႇငၢႆႈၶႃႈၼေႃႈ။ ပဵၼ်သမ်ႉဝႃႈ မိူဝ်ႈၽွင်းဢသၢၵ်ႈႁဝ်းၶႃႈယႂ်ႇမႃးၼၼ်ႉၼႆၵေႃႈ ႁဝ်းၶႃႈႁဵတ်းသင်လႆႈၼႆၶႃႈၼေႃႈ။ ဢၼ်ၼႆႉၼႆႉ ပေႃးဢသၢၵ်ႈႁဝ်းၶႃႈယႂ်ႇမႃးၼႆ ၶႃႈတင်းဝႃႈတေၽုၵ်ႇယူႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းႁႃၵၢၼ်ၼႂ်းမိူင်းယၢပ်ႇၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈဢသၢၵ်ႈႁဝ်းၶႃႈယႂ်ႇမႃးၼႆ ႁဝ်းၶႃႈယူႇဝၢၼ်ႈၼွၵ်ႈၼႃးပၢင်ၼႆ ၽုၵ်ႇၶၢႆၵေႃႈယင်းလႆႈၼႆၶႃႈ။ ထဝ်ႈတိုၵ်ႉလိူၵ်ႈယူႇၼၼ်ႉၶႃႈၼေႃႈ။ ၼၼ်ႉပဵၼ်မႄႈမၼ်းၼႆၶႃႈ။ လိူၵ်ႈမႄႈတႃႇတေၵႂႃႇသွမ်ႈၼႆၶႃႈ။ ၵေႃႈလဵဝ်ဝႆႉဢႃႈ။ ဢိူဝ်ႈ မၼ်းလႄႇတႆးၵေႃႉၵၼ်ၼႆ။ ဢိူဝ်ႈ ဢဝ်ပႅတ်ႈ ၼူၺ်ႇၼိုင်ႈ ဢဝ်ပႅတ်ႈ။ ဢေႃႈ ၼူၺ်ႇ ဢဝ်ဝႆႉၼိုင်ႈ ဝႆႉၼိုင်ႈလူင်တၢင်းၼိူဝ်ၼႆၶႃႈၼၼ်ႉၼေႃႈ။ ဢၼ်ၼႆႉ သူၼ်မွၵ်ႇၶႃႈ ဢၼ်ၼႆႉၼႃႇ။ ပိူၼ်ႈႁဵတ်းသူၼ်မွၵ်ႇဢႃႈလႄႈ တႆႈၾႆးပၼ်ၵၢင်ၶိုၼ်းပႃးၸိူင်ႉၼႆၶႃႈၼႃႇ။ ၼၼ်ႉၵေႃႈၸႂ်ႈၶႃႈ ၼၼ်ႉသူၼ်မွၵ်ႇ ၶဝ်တႆႈၾႆးပၼ်ၶႃႈၼၼ်ႉၼႃႇ။ ၼၼ်ႉၶႃႈ ႁၼ်လႅင်းလႅင်းဢဝ်ၸိူင်ႉၼၼ်ၶႃႈၼႃႇ။ တီႈၼႆႈ ၶဝ်တႆႈၾႆးပၼ်သွင်ပႅင်ၶႃႈၼႃႇ။ ပေႃးဝႃႈမၼ်းၸမ်မွၵ်ႇဢႃႈ ပေႃးဝႃႈတႆႈၾႆးပၼ်ၼႆၼႆႉ မၼ်းတေဢမ်ႇၵိုင်ႉၵၢင်ႉမွၵ်ႇမႃးၶႃႈၼႃႇ။ မၼ်းတေတူၼ်ႈ မၼ်းတေသုင်ၶိုၼ်ႈမႃးဢိတ်း။